ၽူႈမႅၵ်ႇၶွင်ၼၢၵ်ႈ။ ၽိၵ်ႉၶုတင်းလၢႆ၊ ႁဝ်းတေလၢတ်ႈၼႄလွင်ႈၶွင်ၼၢၵ်ႈ၊ ၽူႈမႅၵ်ႇၶွင်ၼၢၵ်ႈ လႄႈ ၵၢၼ်မႅၵ်ႇၶွင်ၼၢၵ်ႈ တေႃႇၸိူဝ်းသူ။ သူတင်းလၢႆထွမ်ႇဢဝ်ၵႂၢမ်းၼၼ်ႉ။ ၽိၵ်ႉၶုတင်းလၢႆ၊ သင်လႄႈၸိုဝ်ႈဝႃႈၶွင်ၼၢၵ်ႈ။ ၽိၵ်ႉၶုတင်းလၢႆ၊ ဢုပႃႇတၢၼ်ႇၶၼ်ႇထႃႇတင်းႁႃႈပိူင်ၼၼ်ႉလႄႈ ႁဝ်းၵၢဝ်ႇဝႃႈပဵၼ်ၶွင်ၼၢၵ်ႈ။ ဢုပႃႇတၢၼ်ႇၶၼ်ႇထႃႇႁႃႈပိူင်ၸိူဝ်းလႂ်။ ၶၼ်ႇထႃႇဢၼ်ပဵၼ်တီႈတင်ႈၶွင်လွင်ႈယိုတ်းမၼ်ႈ ပဵၼ် ရုပ်ႈၼၢမ်ႇ တူဝ်ၶိင်း။ ၶၼ်ႇထႃႇဢၼ်ပဵၼ်တီႈတင်ႈၶွင်လွင်ႈယိုတ်းမၼ်ႈ ပဵၼ်ဝေႇတၼႃႇ လွင်ႈသိူဝ်း လွင်ႈတုၵ်ႉ လႄႈ လွင်ႈဢမ်ႇသိူဝ်းဢမ်ႇတုၵ်ႉ။ ၶၼ်ႇထႃႇဢၼ်ပဵၼ်တီႈတင်ႈၶွင်လွင်ႈယိုတ်းမၼ်ႈ ပဵၼ် သၺ်ႇၺႃႇၼ လွင်ႈမၢတ်ႈမၢႆတွင်း ၸိူဝ်းဝၼ်းလင်ပူၼ်ႉမႃး။ ၶၼ်ႇထႃႇဢၼ်ပဵၼ်တီႈတင်ႈၶွင်လွင်ႈယိုတ်းမၼ်ႈ ပဵၼ်သင်ႇၶႃႇရ လွင်ႈၸႂ်ဝူၼ်ႉၵႂႃႇပႃႈၼႃႈ။ ၶၼ်ႇထႃႇဢၼ်ပဵၼ်တီႈတင်ႈၶွင်လွင်ႈယိုတ်းမၼ်ႈ ပဵၼ်ဝိၺ်ႇၺႃႇၼ ဝိၺိၺ်ႇ လွင်ႈႁပ်ႉႁူႉ။ ၽိၵ်ႉၶုတင်းလၢႆ၊ ၼႆႉႁဝ်းႁွင်ႉဝႃႈ ၶွင်ၼၢၵ်ႈ။ ၽိၵ်ႉၶုတင်းလၢႆ၊ လွင်ႈသင်လႄႈၸိုဝ်ႈဝႃႈ ၽူႈမႅၵ်ႇၶွင်ၼၢၵ်ႈ။ ၽိၵ်ႉၶုတင်းလၢႆ၊ တၼ်ႁႃဢၼ်လႂ် ဢၼ်ႁဵတ်းႁႂ်ႈမီးၵၢၼ်ၵိူတ်ႇထႅင်ႈ ဢၼ်ၶိုင်ပွင်လူၺ်ႈလွင်ႈသူင်ၵျိူၵ်ႈ ၵွပ်ႈဢမ်ႇၼၢတ်ႈၶွင်လွင်ႈမူၼ်ႈသိူဝ်း ဢၼ်မီးပၵတိႁဵတ်းႁႂ်ႈသိူဝ်းလူၼ်ႉလိူဝ် ၼႂ်းဢႃႇယုင်ႇၼၼ်ႉ ၸိူင်ႉၼင်ႇ တၼ်ႁႃၼႂ်းၵၢမ်ႇ၊ တၼ်ႁႃၼႂ်းလွင်ႈမီးလွင်ႈပဵၼ်၊ တၼ်ႁႃၼႂ်းလွင်ႈဢမ်ႇမီးဢမ်ႇပဵၼ်။ ၽိၵ်ႉၶုတင်းလၢႆ၊ ၼႆႉႁဝ်းႁွင်ႉဝႃႈ ၵၢၼ်မႅၵ်ႇၶွင်ၼၢၵ်ႈ။